ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းၼႆႉၶႃႈၼေႃႈ ဝၼ်းၼႆႉၵူႈတေမႃးမွၵ်ႇၼႄ တေမႃးလၢတ်ႈပၼ်ၵႂၢမ်းထႆး ဢၢၼ်ႇၵႂၢမ်းထႆးႁႂ်ႈလႆႈ ၵမ်းၼႆႉၶိုၼ်းမႃးမွၵ်ႇၼႄတီႈပွင်ႇပၢႆးၼႆၼေႃႈ။ ပေႃးၼွင်ႉၼွင်ႉၶဝ် ၵေႃႉလႂ်ဢမ်ႇႁူႉၶေႃႈလႂ်ၵေႃႈ ထၢမ်မႃးလႆႈၶႃႈၼေႃႈ။ ၵေႃႉလႂ်ဢမ်ႇႁူႉဝႃႈ ဢေႈ ၶေႃႈၼႆႉ မၼ်းတႅမ်ႈမႃးၸိူင်ႉႁိုဝ်ၶႃႈ မၼ်းတႅမ်ႈမႃးၸိူင်ႉႁိုဝ် ယဝ်ႉ တီႈပွင်ႇမၼ်းဢွၵ်ႇဝႃႈႁိုဝ်ၼႆ ဢၼ်ၼႆႉၼွင်ႉၶဝ်ထၢမ်မႃးလႆႈ ၶေႃႈလႂ်ၶေႃႈၼၼ်ႉၶႃႈၼေႃႈ။ လၢတ်ႈပဵၼ်ၵႂၢမ်းတႆးမႃးၵေႃႈလႆႈၶႃႈ ဝႃႈ ဢၼ်ၼၼ်ႉၵႂၢမ်းထႆးဝႃႈႁိုဝ်ၼႆ ထၢမ်မႃးတၢင်းတႂ်ႈၶွမ်းမႅၼ်ႉလႆႈၼႃႇၼွင်ႉၼႃႇ။ ႁဝ်းတေမႃးတင်ႈငဝ်းၶႃႈၼေႃႈ။ ถ้าคนรู้จักปล่อยวางปัญหาเสียบ้าง ถ้าคนรู้จักปล่อยวางปัญหาเสียบ้าง ပေႃးဝႃႈမႂ်းႁူႉၸၵ်း ဢမ်ႇသႂ်ႇၸႂ်ဢီႈသင်သေၽွင်ႈၵေႃႈ မၼ်းၸင်ႇဝႃႈ ဢီႈသင်ၵေႃႈယဝ်ႉဝႃႈ ယႃႇပေၵႂႃႇသႂ်ႇၸႂ်ၼႃႇ ပုၼ်ႈတီႈမၼ်း ႁႂ်ႈပွႆႇပွႆႇဝႆႉၽွင်ႈ ယႃႇပေၵႂႃႇသႂ်ႇၸႂ် ယႃႇပေဢဝ်မႃးၼၵ်းႁူဝ်ၸႂ်ၼၼ်ႉၼႃႇၼေႃႈ။ ถ้าคนรู้จักปล่อยวางปัญหาเสียบ้าง ၼေႃႈ မၼ်းၸင်ႇမီးဢီႈသင်မႃးယႃႉၸႂ် မႃးသုၵ်ႉသၵ်ႉၸႂ်ၵေႃႈ ႁႂ်ႈမၼ်းပွႆႇပွႆႇဝႆႉၽွင်ႈ ယႃႇပေၵႂႃႇသႂ်ႇၸႂ်ၵူႈမဵဝ်းၼၼ်ႉၶႃႈၼႃႇၼေႃႈ။ คุณก็จะรู้สึกว่าจิตใจของคนนั้นสงบลง မႂ်းၵေႃႈတေႁူႉတူဝ်မႂ်းဝႃႈ ၸႂ်မႂ်းၼႆႉ မၼ်းယဵၼ်ၶိုၼ်ႈႁေၵဝ်ႇ မၼ်းမီးတၢင်းမူၼ်ႈသိူဝ်းႁေၵဝ်ႇ ၼႆၶႃႈၼေႃႈ။ คุณจะรู้สึกว่าจิตใจของคนนั้นสงบลง คุณจะรู้สึก รู้สึก ၼႆႉ မၼ်းႁွင်ႉဝႃႈ မၼ်းႁူႉတူဝ်မၼ်းၼၼ်ႉၶႃႈၼႃႇၼေႃႈ။ จิตใจของคนนั้นสงบลง ၸႂ်ၶွင်မႂ်းၼၼ်ႉ မၼ်းတေႁဵတ်းႁႂ်ႈ မၼ်း ပိူၼ်ႈႁွင်ႉဝႃႈ ယဵၼ် สงบลง ၼႆႉ မၼ်းမၢႆထိုင်ဝႃႈ မၼ်းယဵၼ်သီႇသီႇမႃးႁေၵဝ်ႇ မၼ်းမူၼ်ႈသိူဝ်းႁေၵဝ်ႇ ၸိူင်ႉၼႆၶႃႈၼေႃႈ။ မၼ်းၵိုမ်းႁေၵဝ်ႇ မၼ်းသုၵ်ႉသၵ်ႉၼၼ်ႉၼႃႇၶႃႈၼေႃႈ။ ၸႂ်မၼ်းၼႆႉ မၼ်းသုၵ်ႉသၵ်ႉႁေၵဝ်ႇၼႆၼၼ်ႉၼႃႇၼေႃႈ။ และเมื่อจิตของคุณสงบลงแล้ว ယဝ်ႉၵေႃႈ ၵမ်းၼၼ်ႉ ပေႃးဝႃႈ မိူဝ်ႈၸႂ်ၶွင်မႂ်းၼၼ်ႉ မၼ်းယဵၼ်လူင်းယဝ်ႉ မၼ်းပေႃးသုၵ်ႉသၵ်ႉယဝ်ႉ ก็ลองหาวิธีทำอะไรง่ายๆ ၵေႃႈၸၢမ်းႁႃႁဵတ်းဢီႈသင် တီႈမၼ်းငၢႆႈငၢႆႈ ที่ทำให้คุณมีความสุขอิ่มใจ တီႈဢၼ်မၼ်းတေၵႂႃႇႁဵတ်းႁႂ်ႈမႂ်းမီးတၢင်းမူၼ်ႈသိူဝ်း ႁႂ်ႈလႆႈဢိမ်ႇဢူၵ်းဢိမ်ႇၸႂ် แม้เพียงเล็กน้อย ပိၵ်ႉသမ်ႉဝႃႈ ဢိတ်းဢိတ်းဢီႈဢီႈၵူၺ်းၵေႃႈယဝ်ႉ แต่ก็ยังดีกว่าการมีชีวิตที่สงบแต่ขาดความสุข ၵူၺ်းၵေႃႈ ယင်းလီၵႂႃႇ ၵၢၼ်မီးၽဝ ၵၢၼ်မီးဢသၢၵ်ႈယူႇ တီႈမၼ်းၸႂ်ယဵၼ် တီႈမၼ်းၸႂ်ယဵၼ်ယဵၼ် တီႈမၼ်းသငူပ်ႇၼၼ်ႉၶႃႈၼေႃႈ တီႈမၼ်းယဵၼ်သီႇသီႇလီသေ ၵူၺ်းၵႃႈမီးတၢင်းမူၼ်ႈသိူဝ်း ၼႆၶႃႈၼေႃႈ แต่ขาดความสุข မၢႆထိုင်ဝႃႈ ၵူၺ်းၵႃႈ ၶၢတ်ႇၼႆႉ မၢႆထိုင်ဝႃႈ မၼ်းမီးၼၼ်ႉၶႃႈၼေႃႈ ၵူၺ်းၵႃႈမီးတၢင်းမူၼ်ႈသိူဝ်း။ ၵမ်းၼႆႉ ၵူႈတေဢၢၼ်ႇငဝ်းမႃးထိုင်ၵမ်းၼၼ်ႉၼႃႇ။ ถ้าคุณรู้จักปล่อยวางปัญหาเสียบ้าง คุณก็จะรู้สึกว่าจิตใจของคุณนั้นสงบลง และเมื่อจิตใจของคุณสงบลงแล้ว ก็ลองหาวิธีทำอะไรง่ายๆ ที่ทำให้คุณมีความสุขอิ่มเอิบใจ แม้เพียงเล็กน้อย ก็ยังดีกว่าการมีชีวิตที่สงบแต่ขาดความสุข ၼွင်ႉၼွင်ႉၶဝ် ၸၢမ်းထွမ်ႇလၢႆလၢႆၵမ်းၼႃႇ။ ၸၢမ်းထွမ်ႇလၢႆလၢႆၵမ်းၶႃႈၼေႃႈ။